မႂ်ႇသုင်တင်းသဵင်ႈသေ မိူဝ်ႈၼႆႉတေမႃးၼႄပၼ်လွၵ်းလၢႆး မွတ်ႇၶိူင်ႈသွပ်ႉဝႄး တီႈၼႂ်းၶွမ်းမႅၵ်ႉပုၵ်ႉ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈမွတ်ႇၶိူင်ႈမၼ်းမႃး ပေႃးၼႆၸိုင် ဢွၼ်တၢင်းသုတ်းႁဝ်းၶႃႈ ၶဝ်ႈမႃးတီႈၼႂ်းၾၢႆႇတိူဝ်ႇၶႃႈၼေႃႈ။ မႃးၶဝ်ႈတီႈဢႅပ်ႉပလီႇၶေးသျိၼ်းၶႃႈ။ ပိူင်တႅၵ်ႈမၼ်းၼႆႉ ၶႃႈတေမွတ်ႇၼႄတူၺ်းတူဝ်ၶႅပ်းၶတ်းၶႃႈၼေႃႈ။ ႁဝ်းၶႃႈမႃးၶဝ်ႈတီႈသိူတ်ႉပွၵ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတႅမ်ႈႁႃဝႃႈ ၶႅပ်းၶတ်း ဢိၼ်ႇထိူဝ်ႇၶႃႈၼေႃႈ။ ပေႃးပဵၼ်ၸိူင်ႉၼႆၸိုင် ႁဝ်းၶႃႈမႃးၼဵၵ်းတီႈမၢႆလေႃးၶႃႈၼေႃႈ။ တီႈၼႆႈၶႃႈ ၼဵမ်း မၢတ်ႉၶျ် ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈႁဝ်းၶိုၼ်းမႃးတႅမ်ႈဝႃႈ ၶႅပ်းၶတ်း ၼႆထႅင်ႈၶႃႈ။ ပေႃးယဝ်ႉၵေႃႈ ၼဵၵ်းမၢႆလေႃးထႅင်ႈၶႃႈၼေႃႈ။ ပေႃးထိုင်တွၼ်ႈၼႆႉၼႆ လၢတ်ႉဢူဝ်ႇပႅၼ်ႇတဵတ်ႉ ၼႆ ႁဝ်းၶႃႈၶိုၼ်းမႃးၼဵၵ်းၶဝ်ႈ ႁႂ်ႈၵေႃႈလႆႈဝႃႈ သိတ်ႉသတႅမ်ႇၾၢႆႇ ၼႆၶႃႈၼေႃႈ။ ယဝ်ႉၵေႃႈ တီႈဢၼ်ဝႃႈ ဢၼ်ႇဢိၼ်ႇၶလုတ်ႉ ၼႆ ႁဝ်းၶႃႈၶိုၼ်းမႃးလၢႆႈပဵၼ်ဝႃႈ ဢႃႇဢိၼ်ႇၶလုတ်ႉ ၼႆၶႃႈ။ ပေႃးပဵၼ်ၸိူင်ႉၼႆၸိုင် ပွင်ႇဝႃႈ ၶိူင်ႈဢၼ်ၵဵဝ်ႇလူၺ်ႈလွင်ႈၶႅပ်းၶတ်းၶႃႈၼေႃႈ။ သွပ်ႉဝႄးဢၼ်ၵဵဝ်ႇလူၺ်ႈလွင်ႈၶႅပ်းၶတ်း ၸိူဝ်းၼႆႉတင်းသဵင်ႈၼႆႉၼႆႉ ႁဝ်းၶႃႈမွတ်ႇပႅတ်ႈလႆႈၼႆၶႃႈၼေႃႈ။ သင်ဝႃႈႁဝ်းၶႃႈၵႂႃႇမွတ်ႇတူဝ်ဢၼ်ၼႆႉ လၢႆလၢႆၵူၺ်းၼႆႉ မိူၼ်ၼင်ႇၶိူင်ႈယုၵ်ႉယၵ်ႉမၼ်း ဢၼ်ၸပ်းပႃးမႃးၸွမ်းၸိူဝ်းၼႆႉ မၼ်းတေဢမ်ႇပႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၸႂ်ႉလွၵ်းလၢႆးၸိူင်ႉၼႆသေ မွတ်ႇပေႃးၼႆၸိုင် မၼ်းတေၵႂႃႇတင်းမူတ်းၼႆၶႃႈၼေႃႈ။ တေၵႂႃႇလႆႈတင်းၶိူင်ႈတင်းမူတ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် လၢႆးမွတ်ႇမၼ်းၼႆႉၵေႃႈ ႁဝ်းၶႃႈမႃး ၶွမ်ႇမႅၼ်ႉ A ယဝ်ႉၵေႃႈ ရၢႆႉၶလိၵ်ႉ မုပ်ႉထူႇထရႅတ်ႉ ၼႆၵေႃႈ မွတ်ႇယဝ်ႉၶႃႈၼေႃႈ။ တီႈၼႆႈတႄႉ ၶႃႈၼႄပိူင်တႅၵ်ႈမၼ်းၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈႁဝ်းၶႃႈၶႂ်ႈမွတ်ႇၶိူင်ႈသွပ်ႉဝႄးဢၼ်လႂ်ၼႆၵေႃႈ ၸႂ်ႉတိုဝ်းလွၵ်းလၢႆးဢၼ်ၼႆႉသေလႄႈ ႁဵတ်းၵႂႃႇလႆႈငၢႆႈငၢႆႈလူမ်လူမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။